ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု။ ပီၶရိတ်ႉ ဝၼ်းထီႉ 5 လိူၼ်ၾႅပ်ႉဝႃႇရီႇ ပီ 2025၊ လိူၼ် 3 တႆး ၶိုၼ်ႈမႃးဝႃႈလႆႈယူႇ 8 ၶမ်ႈ ၼႂ်းတွၼ်ႈၵၢၼ် ၵျၢင်ႉတိုဝ်းၵမ် ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ၼႂ်းပၢင်ၵျၢင်ႉတိုဝ်းၵမ် ၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယႃႇပေႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼႆႉ ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ႇၵိူတ်ႇ ဝႅပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ၼႆႉတီႈတႄႉမၼ်းၵေႃႈ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ မၼ်းပဵၼ်ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူၼ်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇၶိုၼ်း ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈၵမ်း ပေႃးယဝ်ႉၵေႃႈဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ ဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူၼ်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်ပျေႃႇဢၼ်မူၼ်ႈသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၵိုင်ႉၵၢင်ႉၵူဝ်မၼ်းတိူဝ်ႉ၊ သုၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၸင်ႇဝႃႈ ၵူႈၸိူဝ်ႉၵူႈလွင်ႈ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈၼႆ ဢၼ်ႁဝ်းၵႂႃႇဝူၼ်ႉၵႂႃႇထၢင်ႇ ဢၼ်မၼ်းၼိပ်ႉၸၢၵ်ႈယႃႉၵဝ်းႁဝ်း ဝူၼ်ႉလွင်ႈတႂ်ႈလွင်ႈၼိူဝ်ၸိူဝ်းၼၼ်ႉ မၼ်းပဵၼ်ၵွင်တုၵ်ႉၶသဵင်ႈသဵင်ႈ။ တွင်းဝႃႈ ပေႃးႁဝ်းၵႂႃႇဝူၼ်ႉၵေႃႈ မီးတုၵ်ႉၶဝႆႉ၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ လႄႈ ပေႃးႁဝ်းပွႆႇၽႃဝၢင်းလႆႈၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶ။ တွင်းဝႃႈ လွင်ႈဢၵုသူဝ်ႇ ဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉ ဢၵုသူဝ်ႇၵဝ်ႇ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းဝႃႈ။ တွၼ်ႈၼၼ်ႉ ဢၵုသူဝ်ႇ ႁဝ်းလႆႈႁဵတ်းၽိတ်းသင်ဝႆႉၵေႃႈယဝ်ႉ တၢင်းလင်ပူၼ်ႉမႃးၼၼ်ႉ ယႃႇပေဢဝ်မႃးဝူၼ်ႉဝႃႈ။ ၵမ်းၼႆႉ ဢၵုသူဝ်ႇမႂ်ႇတႄႉ ႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ယႃႇပေဝူၼ်ႉယဝ်ႉ ယႃႇပေလၢတ်ႈယဝ်ႉ ယႃႇပေႁဵတ်းယဝ်ႉ။ ၵမ်းၼႆႉ ၵုသူဝ်ႇၵဝ်ႇတႄႉ ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ႁႂ်ႈလႆႈပႂ်ႉပႃးၸွမ်းယူႇသေႇသေႇ လွင်ႈတၢင်းလီၼၼ်ႉ။ ၵမ်းၼႆႉ ၵုသူဝ်ႇမႂ်ႇတႄႉ ႁဝ်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈလႄႈ ၶတ်းၸႂ်ဝူၼ်ႉႁႂ်ႈမၼ်းလႆႈ ၶတ်းၸႂ်လၢတ်ႈႁႂ်ႈမၼ်းလႆႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ၼႆႉ ၵုသူဝ်ႇမႂ်ႇၼႆႉ ပွင်ႇဝႃႈ ဢၼ်ႁဝ်းႁဵတ်းၵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈပဵၼ်ၵုသူဝ်ႇမႂ်ႇ။ ပေႃးႁဝ်းႁဵတ်းၵေႃႈ ပဵၼ်ၵုသူဝ်ႇမႂ်ႇ။ လိူဝ်သေၼၼ်ႉၼၼ်ႉ ၵုသူဝ်ႇဢၼ်လႂ်ၵေႃႈ ပဵၼ်ဢၼ်ၵဝ်ႇသဵင်ႈသဵင်ႈ။ ၵုသူဝ်ႇမႂ်ႇၼၼ်ႉ ပဵၼ်ၵုသူဝ်ႇတႃႇတေလႆႈ မၵ်ႉတြႃး ၽူဝ်ႇတြႃးၼၼ်ႉ ႁွင်ႉဝႃႈပဵၼ်ၵုသူဝ်ႇမႂ်ႇ။ ပေႃးလႆႈယဝ်ႉၵေႃႈ မၼ်းပွၵ်ႈၶိုၼ်းမႃး ၶိုၼ်ႈဢႃႉ မၼ်းၶိုၼ်ႈတၢင်းၼိူဝ် မၼ်းလူင်းတၢင်းတႂ်ႈၼၼ်ႉၼႃႇ ႁွင်ႉဝႃႈၵုသူဝ်ႇမႂ်ႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေလႆႈၵုသူဝ်ႇမႂ်ႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃး ဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ တီႈတႄႉမၼ်းၼႆႉ ၵူႈႁဝ်းမေႃၽႃႈဝၢင်းဢတ်ႉတ ၽႃႈဝၢင်းတူဝ်ႁဝ်းဝႆႉၼင်ႇၵဝ်ႇ တီႈဢၼ်ႁဝ်းယုမ်ႇမႃးၶၢဝ်းယၢမ်းႁိုင်ဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼၼ်ႉ ႁဝ်းၵေႃႈတေလႆႈမႃးၽိုၵ်းၽႃႈဝၢင်း ဝႃႈမၼ်းဢမ်ႇၸႂ်ႈၶွင်ႁဝ်းၼႆၵူၺ်းၼင်ႇၵဝ်ႇ။ ႁႂ်ႈႁဝ်းပေႃးၸုၼ်ႉ ပေႃးၽႃႈ ပေႃးဝၢင်းလႆႈၼၼ်ႉ ၸင်ႇဝႃႈ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ႁႃလွၵ်းလၢႆးတႅၵ်ႈၼိူင်းၵူႈဢၼ် ၼင်ႇႁိုဝ်လႄႈႁဝ်းပေႃးတေဢိမ်ႇ တေဝိူဝ်ႇ တေၸၢၼ်ႈ ၼင်ႇႁိုဝ်လႄႈႁဝ်းပေႃးတေၵူဝ် ၼင်ႇႁိုဝ်လႄႈႁဝ်းပေႃးတေဢမ်ႇၶႂ်ႈလႆႈ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ ထႅင်ႈၼၼ်ႉ ႁႂ်ႈႁဝ်းပေႃးလႆႈမေႃဢိမ်ႇဝိူဝ်ႇၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ဢၼ်ႁဝ်းဢိမ်ႇဝိူဝ်ႇၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ၽယႃႉၺၢၼ်ႇ။ ဢၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ ထႅင်ႈယဝ်ႉ။ ၵူဝ်ၼႃႇယဝ်ႉ တႃႇတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆႉ။ ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆႉ တေမႃးႁႃတြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ ပဵၼ်သင်။ ပဵၼ်ဢၼတ်ႉတ။ ဢၼတ်ႉတၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢတ်ႉတသမ်ႉ ဢွၼ်ၵိူတ်ႇ ဢွၼ်ထဝ်ႈ ဢွၼ်ပဵၼ် ဢွၼ်တၢႆ။ ၸင်ႇဝႃႈ ဢၼ်လႂ်သေၵေႃႈယဝ်ႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မႃးတီႈတူဝ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ မႃးတီႈၸႂ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်၊ မႃးတီႈၸဵပ်းၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်း။ လွင်ႈတၢင်းၽိတ်းပိူၼ်ႈၼႆႉၵေႃႈ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်းၼႆႉ ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆႉၵေႃႈ မၼ်းဢမ်ႇၸၢင်ႈဢဝ်ဢၼ်လႂ်မႃးႁဵတ်းဢတ်ႉတ။ ၸင်ႇဝႃႈဢၼ်ၼၼ်ႉ မၼ်းပဵၼ်တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးႁူႉဢၼ်သၽေႃးဢၼတ်ႉတၼၼ်ႉၵေႃႈ ၸင်ႇဝႃႈ ႁႃယဝ်ႉၵေႃႈ ႁႂ်ႈမၼ်းႁၼ် ႁႂ်ႈမၼ်းႁၼ်သင် ႁၼ်ဢၼတ်ႉတ။ ႁူႉၸၵ်းဝႃႈမၼ်းပဵၼ်ဢၼတ်ႉတ တတ်းဢတ်ႉတ ထိုင်တီႈပဵၼ်ဢၼတ်ႉတ။ ၸင်ႇဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်တီႈပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းသွၵ်ႈႁႃယူႇၽွင်းယၢမ်းလဵဝ်ၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်လိူဝ်ပိူၼ်ႈတင်းသဵင်ႈၼၼ်ႉ လိူဝ်သေၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ဢၼ်ၼႆႉ မၼ်းၸႅတ်ႈ ဢၼ်မၼ်းမၢၼ်ႇ မၼ်းသိုဝ်ႈ မၼ်းၸႂ်ႈလိူဝ်ပိူၼ်ႈသဵင်ႈသဵင်ႈ ဢၼ်ႁဝ်းႁၼ်ယူႇၼၼ်ႉ။ ပေႃးမၼ်းႁၼ်ၸဵပ်း ႁၼ်သႅပ်ႇ ႁၼ်မႆႈယဝ်ႉၼႆၵေႃႈ မၼ်းသူင်ႇမႃးတီႈဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ။ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈၼႆႉ ပဵၼ်ဝိၺ်ႇၺၢၼ်ႇ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼၼ်ႉ ပဵၼ်ဝေႇတၼႃႇ။ ဢၼ်ဝၢင်းလႆႈၼႆႉ ပဵၼ်ထမ်ႇမ။ ဢၼ်ဝၢင်းတူဝ် ဝၢင်းၸႂ် ဝၢင်းၸဵပ်းလႆႈၼၼ်ႉ မၼ်းပဵၼ်ထမ်ႇမ။ ၽွင်ႈဝႃႈမၼ်းပဵၼ်တြႃး။ တြႃးၼၼ်ႉပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်။ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၸဵပ်း ၸႂ်ၵဝ်ၸဵပ်း ၵဝ်ၵႅၼ်ႇၼႃႇ ၵဝ်ၼႆႉၸဵပ်းၼႃႇ ၼႆႉပဵၼ်ႁဵတ်ႇတုၵ်ႉၶ ပဵၼ်ႁဵတ်ႇၸဵပ်း။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတသၽေႃးလႆႈၼႆ။